မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ဢၼ်ပဵၼ်ႁူဝ်ၶေႃႈၶၢဝ်ႇငၢဝ်းထီႉၼိုင်ႈ ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ယိင်းသၢဝ်ၵေႃႉၼိုင်ႈ တၢႆယွၼ်ႉ KTV ၵူၼ်းမိူင်းတုၵ်းယွၼ်းႁႂ်ႈၽၢႆႇတၢင်း RCSS ၸွႆႈၽဵဝ်ႈပၼ်ယႃႈမဝ်းၵမ် ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်တီႈၼႂ်းဝဵင်းမိူင်းပၼ်ႇၼႆၶႃႈဢေႃႈ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼၼ်ႉၼႆၶႃႈ။ ယၢမ်းလဵဝ်မီးမႃးႁၢၼ်ႉၵျေႃႇမူၼ်ႈ KTV ယႃႈမဝ်းၵမ်ၸိူဝ်းၼႆႉၵေႃႈ လိူင်ႇၼမ်မႃးႁႅင်းတႄႉတႄႉသေၼႆၶႃႈဢေႃႈ။ ပူၼ်ႉမႃးမိူဝ်ႈလၢႆဝၼ်းၼႆႉသမ်ႉၼႆၶႃႈ မီးဢွၼ်ႇယိင်းသၢဝ် ဢႃႇယုမွၵ်ႈ 16 ပီ တၢႆယွၼ်ႉယႃႈမဝ်းၵမ် တီႈၼႂ်းႁၢၼ်ႉ KTV တီႈမိူင်းပၼ်ႇၼႆလႄႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းပၼ်ႇၼႆၶႃႈ ဢွၼ်ၵၼ်မႆႈၸႂ်ၵူဝ်ဝႃႈ ၽိင်ႈယၢမ်ႈၵူၼ်းၼုမ်ႇၶဝ်လူႉၸွမ်း ယဝ်ႉၵေႃႈ တုၵ်းယွၼ်းႁႂ်ႈသိုၵ်းတႆး ၽူႈမီးပုၼ်ႈၽွၼ်းၼႆၶႃႈဢေႃႈ လႄႈတင်းၽူႈၵဵဝ်ႇၶွင်ႈၶဝ်ၸိူဝ်းၼႆႉ တူၺ်းထိုင်ပၼ်လွင်ႈၼႆႉသေၵမ်းၼႆၶႃႈ။ မိူဝ်ႈၶမ်ႈၼႂ်းဝၼ်းထီႉၼႆၶႃႈဢေႃႈ 21 6 လိူၼ် 2025 ပူၼ်ႉမႃးၼၼ်ႉၼႆၶႃႈဢေႃႈ ယိင်းသၢဝ်ဢွၼ်ႇၵေႃႉၼိုင်ႈၼႆၶႃႈ ပဵၼ်ၵူၼ်းဝဵင်းမိူင်းပၼ်ႇၼႆၶႃႈဢေႃႈ ၸိုဝ်ႈႁွင်ႉဝႃႈ ၼၢင်းထူၺ်းၶမ်းၼႆၶႃႈ ဢႃႇယုတိုၵ်ႉလႆႈ 16 ပီ ၵႂႃႇလႄႇႁၢၼ်ႉ KTV ၸွမ်းတႆးၵေႃႉ တႆးသေႇမၼ်းၼၢင်းသေၼႆၶႃႈဢေႃႈ လႆႈၵႂႃႇၵိၼ်ယႃႈမဝ်းၵမ် ၼမ်ႉပျေႃႇမူၼ်ႈၼႆၶႃႈဢေႃႈ Happy Water ၸိူဝ်းၼႆႉၼႆၶႃႈ ၼမ်လူၼ်ႉပူၼ်ႉလိူဝ်လႄႈ ဢၼ်ၼႆႉၵေႃႈ ၸင်ႇလႆႈတၢႆလိုမ်းၼႂ်းႁၢၼ်ႉ KTV တီႈပွၵ်ႉလွႆၼွႆႉၼႆၶႃႈဢေႃႈ ဝဵင်းမိူင်းပၼ်ႇၼၼ်ႉသေ ၽိူဝ်ႇဢဝ်မႃးထိုင်ႁိူၼ်းၵေႃႈ မႃးလူႉတၢႆၵမ်းလဵဝ်ယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းမိူင်းပၼ်ႇၵေႃႉၼိုင်ႈလၢတ်ႈဝႃႈ ၼၢင်းထူၺ်းၶမ်းၼႆႉၼႆၶႃႈဢေႃႈ ဢၼ်လႆႈတၢႆၵႂႃႇၼႆႉၼႆၶႃႈ ပဵၼ်ၵူၼ်းပွၵ်ႉလွႆၼွႆႉ ဝဵင်းမိူင်းပၼ်ႇဢေႃႈ။ ၶမ်ႈၼၼ်ႉၼႆၶႃႈ ၶဝ်ဢွၼ်ၵၼ်ၸူဝ်းၵၼ်ၵႂႃႇၵိၼ်ၵျေႃႇၼႂ်းႁၢၼ်ႉ KTV ၵႂႃႇၵိၼ်ၵျေႃႇၸွမ်းပေႃႈလဵင်ႉလဝ်ႈပၢၼ်ႈ ၵူၼ်းသထေးၶဝ်ဢေႃႈ။ ပေႃးဝႃႈၵိၼ်လဝ်ႈလႆႈၼမ်ၵႃႈႁိုဝ်သမ်ႉ လႆႈငိုၼ်းၼမ်ၵႃႈၼၼ်ႉၶႃႈၼႃႇ။ ယွၼ်ႉၼၼ် တေဢွၼ်ၵၼ်ၵိၼ်ၼမ်ပူၼ်ႉၶႃႈယဝ်ႉ။ မဵဝ်းၼႆႉသမ်ႉ ပေႃးၵိၼ်ယဝ်ႉ လူဝ်ႇတဵၼ်ႈလူဝ်ႇၵႃႈ ၶႂ်ႈႁႂ်ႈႁိုတ်ႇတႅၵ်ႇၼႆၶႃႈဢေႃႈ။ ၼႆႉၶဝ်သမ်ႉၵိၼ်သေၼႆၶႃႈ မိင်းမဝ်းၵေႃႈ ဢၼ်ၼႆႉၵေႃႈၵိၼ်သေၼႆၶႃႈ မိင်းယဝ်ႉၵေႃႈ ဢမ်ႇမေႃၸွႆႈၵၼ်ၶႃႈယဝ်ႉၼႆၶႃႈဢေႃႈ။ ယွၼ်ႉၼၼ် ၸင်ႇလႆႈလူႉတၢႆၵႂႃႇ။ လီသေလၢႆတႄႉဢေႃႈ မၼ်းၼၢင်း ပဵၼ်ၵူၼ်းမီးၽူႈတိတ်းတၢမ်းၼမ် တီႈၼႂ်း TikTok ၵေႃႉၼိုင်ႈဢေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈၼႆၶႃႈ မၼ်းၸၢႆးသိုပ်ႇလၢတ်ႈၼႄထႅင်ႈဝႃႈ ႁၢၼ်ႉ KTV တီႈဝဵင်းမိူင်းပၼ်ႇၼႆႉၼႆၶႃႈဢေႃႈ ၸင်ႇႁၢမ်ႈမီးမႃးမွၵ်ႈပီ ၸိူဝ်းၼႆႉၵူၺ်းဢေႃႈ။ မိူဝ်ႈပႆႇမီးႁၢၼ်ႉ KTV ၼၼ်ႉ ယႃႈမဝ်းၵမ်ၵေႃႈဢမ်ႇလိူင်ႇ ယွၼ်ႉၽၢႆႇတၢင်းသိုၵ်းတႆး RCSS/SSA ၵေႃႈ တမ်းပိူင်ဝႆႉဝႃႈ ၽႂ်ၵဵဝ်ႇၶွင်ႈယႃႈမဝ်းၵမ်ၸိုင်ၼႆၶႃႈဢေႃႈ တေဢဝ်ၵႂႃႇသွၼ်ၵၢၼ်သိုၵ်းၼႆလႄႈ ၵူၼ်းၼုမ်ႇၵေႃႈဢမ်ႇပေႃး ႁတ်းၵဵဝ်ႇၶွင်ႈၸွမ်း။ ဝၢႆးလင်မီးမႃးလၢၼ်ႉ KTV ယဝ်ႉၼႆၶႃႈဢေႃႈ ယႃႈမဝ်းၵမ်ၵေႃႈလိူင်ႇၼမ်မႃး ယဝ်ႉၵေႃႈ မဵဝ်းမၼ်းၵေႃႈမီးၸဵမ်ၼႃႇၶႃႈၼႆၶႃႈဢေႃႈ။ ၵူၼ်းၼုမ်ႇယိင်းၸၢႆး ၼႂ်းဝဵင်းၶႂ်ႈဝႃႈ ၵူႈပွၵ်ႉၵူႈယွမ်ႇယဝ်ႉၼႆၶႃႈ ဢွၼ်ၵၼ်ၵႂႃႇၵျေႃႇမူၼ်ႈ ဢၼ်ၼႆႉၵေႃႈ ၵႂႃႇၵျေႃႇၵႂႃႇမူၼ်ႈၵၼ်ၼမ်လႄႈ ၵမ်ႈၽွင်ႈတိတ်းလဝ်ႈတိတ်းယႃႈမႃးၵေႃႈမီးဢေႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ လီမႆႈၸႂ်တႃႇဝၼ်းမိူဝ်းၼႃႈတႄႉၶႃႈၼႆၶႃႈ။ ၼင်ႇႁိုဝ်ဝဵင်းမိူင်းပၼ်ႇ ဝဵင်းၵိုၵ်းပိုၼ်းၼၢင်းယႄႇသႅင်ၵေႃႇ ယဝ်ႉၵေႃႈ ဝဵင်းလိၼ်ၵိူတ်ႇ ၽင်ႁူၵ်ႉၽင်ႁႄႇၶွင်ၶူးၸၢႆးမူးႁဝ်းၶႃႈ ပေႃးတေဢမ်ႇလူႉ ယွၼ်ႉယႃႈမဝ်းၵမ်ၼၼ်ႉၼႆၶႃႈ ၶႂ်ႈတုၵ်းယွၼ်းထိုင်သိုၵ်းတႆး RCSS/SSA လႄႈ ၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝဵင်းၶဝ် ႁႂ်ႈၶဝ်ၸွႆႈၵႄႈလိတ်ႈပၼ် လွင်ႈၼႆႉဢေႃႈ။ ယွၼ်ႉၵူဝ်ဝႃႈ ၽိင်ႈယၢမ်ႈ ၵူၼ်းၼုမ်ႇလူႉၸွမ်းသေ ၼႆ ယဝ်ႉၵေႃႈ တီႈဝဵင်းမိူင်းပၼ်ႇၼႆႉၼႆၶႃႈဢေႃႈ သိုၵ်း RCSS ၵေႃႈမီးၼမ်ၼႃႇ ယင်းလႆႈမႆႈၸႂ်ပႃးၵူဝ်ၽိတ်း ဢၼ်ၼႆႉၵေႃႈ ၵူဝ်ၽိင်ႈယၢမ်ႈၵူၼ်းသိုၵ်းလူႉၸွမ်းထႅင်ႈ။ ယွၼ်ႉၼၼ်ၼႆၶႃႈဢေႃႈ ၶဝ်ၸဝ်ႈလူဝ်ႇလႆႈ ဝႆႉၼမ်ႉၼၵ်းၼိူဝ်လွင်ႈၼႆႉတႄႉတႄႉဢေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ တီႈဝဵင်းမိူင်းပၼ်ႇၼႆႉၼႆၶႃႈဢေႃႈ ဝၢႆးလင်ဢၼ်ပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ဢၼ်ၼႆႉၵေႃႈ ယိုတ်းဢႃႇၼႃႇၸိုင်ႈမိူင်းမႃးယဝ်ႉ ပၼ်ၶႂၢင်ႉပိုတ်ႇပၢင်တေႃႇပၢင်လွင်းၸိူဝ်းၼႆႉၵူၺ်း ဢမ်ႇၵႃးၼႆၶႃႈ ႁၢၼ်ႉၵျေႃႇမူၼ်ႈ KTV လႄႈ ယႃႈမဝ်းၵမ် ၵူႈမဵဝ်းမဵဝ်းၵေႃႈလိူင်ႇၼမ် ၶဝ်သမ်ႉဢမ်ႇဢဝ်ပုၼ်ႈၽွၼ်းပၼ်သင်လႄႈ ယွၼ်ႉၼၼ်သေၼႆၶႃႈဢေႃႈ ႁဵတ်းႁႂ်ႈတုမ်ႉတိူဝ်ႉတေႃႇ ၵူၼ်းၼႂ်းပိုၼ်ႉတီႈ ႁႅင်းဝႆႉတႄႉတႄႉၼႆၶႃႈဢေႃႈၶႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းဢၼ်ပဵၼ်ၽၢႆႇတၢင်း ၽဵတ်ႉၾဵတ်ႉပုၵ်ႉ ၼမ်ႉၶူင်း ၼိဝ်းသ် ဢေႇၵျႅၼ်ႇသီႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃးၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းသိုၵ်းပလွင် TNLA ဢမ်ႇၶႂ်ႈပၼ်သိုၵ်းတႆး SSPP/SSA ၼႆၶႃႈဢေႃႈ လတ်းၽၢၼ်ႇၵဵတ်ႉလၢၼ်ႇတီႈ ၼႂ်းၸႄႈဝဵင်းမိူင်းငေႃႉ ထုၵ်ႇ SSPP ယိုဝ်းၵွင်ႈလွၵ်ႇငိုတ်ႈႁူၵ်းၵမ်း ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈ ဢၼ်ၼႆႉၵေႃႈ ပဵၼ်ၵဵတ်ႉလၢၼ်ႇသိုၵ်းပလွင် TNLA ဢၼ်ပၵ်းဝႆႉတီႈ ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼႆၶႃႈ။ ဢဝ်ၸိုင်ႈတႆးပွတ်းႁွင်ႇၼၼ်ႉ ႁႄႉႁၢမ်ႈဢမ်ႇၶႂ်ႈပၼ် ၽၢႆႇတၢင်းသၢႆၵႃးသိုၵ်းတႆး SSPP/SSA လတ်းၽၢၼ်ႇၶၢမ်ႈလႄႈ ဢၼ်ၼႆႉၵေႃႈ လႆႈထုၵ်ႇတပ်ႉသိုၵ်းတႆး SSPP ၼႆၶႃႈ ဢဝ် SSA ၶဝ် ၶိုၼ်ႈၵွင်ႈသေၼႆၶႃႈ ယိုဝ်းလွၵ်ႇငိုတ်ႈႁူၵ်းၵမ်းၼႆ လႅင်ႈၶၢဝ်ႇသိုၵ်းလၢတ်ႈၼႄၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈၼႆႉၼႆၶႃႈ ဢၼ်ပဵၼ်လႅင်ႈၶၢဝ်ႇသိုၵ်းပွတ်းႁွင်ႇၵေႃႉၼိုင်ႈလၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 23 လိူၼ်ၸုၼ်ႇ 2025 ပူၼ်ႉမႃး ယၢမ်းႁူဝ်ၶမ်ႈ 4 မူင်းပၢႆ ၽွင်းသၢႆၵႃးသိုၵ်း SSPP/SSA ဢၢင်ႈတေလတ်းၽၢၼ်ႇၵဵတ်ႉလၢၼ်ႇ TNLA ၼႆၶႃႈဢေႃႈ ဢၼ်ပၵ်းဝႆႉတီႈ ဝၢၼ်ႈပုင်း ဝဵင်းမိူင်းငေႃႉၼၼ်ႉၼႆၶႃႈ သမ်ႉဢမ်ႇၶႂ်ႈပၼ်ၶႂၢင်ႉသိုၵ်းတႆး လတ်းၽၢၼ်ႇလႄႈ ဢၼ်ၼႆႉၵေႃႈ လႆႈၶိုၼ်ႈသဵင်သႂ်ႇသိုၵ်းသေယဝ်ႉၼႆၶႃႈ သွင်ၽၢႆႇလႆႈထဵင်မေႃးၵၼ်သေ ထိုင်တီႈၽၢႆႇတၢင်းသိုၵ်းတႆး SSPP ၼႆၶႃႈ ဢဝ်လႆႈၶိုၼ်ႈမွင်းၵွင်ႈသေယဝ်ႉ ယိုဝ်းၵွင်ႈလွၵ်ႇငိုတ်ႈလႄႈ ၶဝ်ၸင်ႇၵွႆႈပၼ်သိုၵ်းတႆးလတ်းၽၢၼ်ႇၵႂႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈပၼ်ႁႃၼႆႉသေၼႆၶႃႈဢေႃႈ ၼႆႉတႄႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇငဝ်ႈငုၼ်း SSPP တႄႉၵေႃႈ ဢၼ်ၼႆႉၵေႃႈ ဢမ်ႇပႆႇလႆႈႁၼ်ၼႆၶႃႈဢေႃႈ ပိုၼ်ၽၢဝ်ႇသင်ၸွမ်းသေတႃႉၵေႃႈ ၵူၺ်းၵႃႈ ယူႇတီႈၽၢႆႇသိုၵ်းပလွင် TNLA ၶဝ်တႄႉၵေႃႈ ဢွၵ်ႇၶၢဝ်ႇၼႄဝႃႈ မိူဝ်ႈၼႂ်းဝၼ်းထီႉ 23 ယၢမ်းၶမ်ႈ 4 မူင်းၶိုင်ႈၼၼ်ႉၼႆၶႃႈဢေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တပ်ႉၵွင် 208 ပႃႈတႂ်ႈတပ်ႉၸုမ်း 729 ၼႆၶႃႈဢေႃႈ တႃႇၵႃးသွင်လမ်း ဢဵၼ်ႁႅင်းတေမီးယူႇမွၵ်ႈ 46 ၵေႃႉ လတ်းၽၢၼ်ႇၼႆၶႃႈဢေႃႈ ဢၼ်ပဵၼ်ၵဵတ်ႉလၢၼ်ႇ TNLA ဢၼ်မီးတီႈဝၢၼ်ႈပုင်းၵႂႃႇသေယဝ်ႉ ၶိုၼ်းဢဝ် ဢၼ်ၼႆႉၵေႃႈ ၶိုၼ်းဢဝ်ၵွင်ႈယိုဝ်းသႂ်ႇၵူၼ်းသိုၵ်းၶဝ် ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၽၢႆႇ TNLA ၶဝ်ဢွၵ်ႇၶၢဝ်ႇဝႆႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 23 လိူၼ်ၸုၼ်ႇ 2025 ယၢမ်းၵၢင်ၼႂ် 10 မူင်းၶိုင်ႈ ၼၼ်ႉၵေႃႈ တပ်ႉသိုၵ်း PSLF TNLA ၽႅၼ်ၵၢၼ်သိုၵ်းၼႆၶႃႈဢေႃႈ ႁဵတ်းသၢမ်ငႃးသိုၵ်းသေ ၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၽၢႆႇၸၢၼ်း ဝၢၼ်ႈမိူင်းႁူၵ်းၼႆၶႃႈဢေႃႈ ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈၼၼ်ႉသေ သွင်ပႃႈသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်သေယဝ်ႉ ယွၼ်ႉၽၢႆႇသိုၵ်း TNLA မီးလွင်ႈတၢႆမၢတ်ႇလႄႈ ဢၼ်ၼႆႉၵေႃႈ လႆႈၶိုၼ်းထွႆဢွၵ်ႇၵႂႃႇၶိုၼ်းသေၼႆၶႃႈဢေႃႈ။ ဝၢႆးၼၼ်ႉၵေႃႈ ပၢင်တိုၵ်းၸင်ႇယဵၼ်လူင်းၵႂႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းပၢင်တိုၵ်းၼၼ်ႉၼႆၶႃႈဢေႃႈ ၽၢႆႇ TNLA တၢႆသွင်ၵေႃႉလႄႈ မၢတ်ႇၸဵပ်းထႅင်ႈလၢႆလၢႆၵေႃႉယူႇ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ဝၢၼ်ႈမိူင်းႁူၵ်းၼႆႉၼႆၶႃႈ ပဵၼ်တီႈဢွၵ်ႇၶမ်း မီးၵၢၼ်ၶုတ်းၶမ်း ယဝ်ႉၵေႃႈ မီးၵၢၼ်ၶုတ်းၶမ်းမႃးလႄႈ ဢၼ်ၼႆႉၵေႃႈ မီးၵၢၼ်ၶုတ်းၶမ်းဝႆႉလႄႈၼႆၶႃႈဢေႃႈ။ ယွၼ်ႉၼၼ် သိုၵ်းလွႆၶဝ်ၼႆႉၼႆၶႃႈ ၶႂ်ႈမႃးႁိမ်သိုၵ်းတႆး ဢုပ်ႉပိူင်ႇၼႃႈလိၼ် ၵဵပ်းၶွၼ်ႇႁဵတ်းၶမ်းၼႆၶႃႈဢေႃႈ လႄႈတင်းၶုတ်းၶမ်းၼၼ်ႉယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ၸုၼ်ႇ 2025 ယၢမ်းဝၢႆးဝၼ်းပူၼ်ႉမႃးၼၼ်ႉၵေႃႈ ဢၼ်ၼႆႉၵေႃႈ ၵေႃႉသိုၵ်းလွႆၼႆၶႃႈဢေႃႈ။ ဢၼ်ၼႆႉပဵၼ် သိုၵ်းလွႆ ဢဝ်ႁႅင်းသိုၵ်းၼႆၶႃႈ ဢမ်ႇယွမ်းမွၵ်ႈ 80 ၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶိုၼ်ႈလေႃႇတပ်ႉသိုၵ်းၸိုင်ႈတႆး SSPP/SSA ဢၼ်ပၵ်းဝႆႉတီႈတပ်ႉပၢင်ၶိူဝ်းၸိူၵ်ႈၼႆၶႃႈဢေႃႈ ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ သၢမ်ပွၵ်ႈ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၽၢႆႇတပ်ႉ ဢၼ်ၼႆႉၵေႃႈ တပ်ႉၽၢႆႇသိုၵ်း TNLA တၢႆသၢမ်ၵေႃႉလႄႈ မၢတ်ႇၸဵပ်းတင်းၼမ်မိူၼ်ၵၼ်ယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်းၽၢႆႇတၢင်း ဢၼ်ပဵၼ်ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ တၼ်းၼႃႈ ၶၢဝ်ႇငၢဝ်းဝၼ်းမိူဝ်ႈၼႆႉတႄႉၵေႃႈ တေမီးၼင်ႇၼႆသေ ပီႈၼွင်ႉၶဝ် မီးၶေႃႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇပေလိုမ်းမွၵ်ႇလၢတ်ႈၼႄဝႆႉၶႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။